မႂ်ႇသုင်ၶႃႈ။ မႂ်ႇသုင် ပေႃႈမႄႈပီႈၼွင်ႉ ဢူၺ်းၵေႃႉလီ လႄႈ ၽူႈထွမ်ႇငိၼ်းႁဝ်းၶဝ် ၵူႈၵေႃႉၵူႈၵူၼ်း ၵူႈၵေႃႉၵူႈၸဝ်ႈ မႂ်ႇသုင်တင်းသဵင်ႈၶႃႈ။ မႂ်ႇသုင်ၶႃႈ။ မိူဝ်ႈၼႆႉ ဝၼ်းထီႉ 9 4 လိူၼ် 2565 ႁူပ်ႉထူပ်းၸွမ်း သြႃႇမိူင်းလီ ဢွၵ်ႇလၢႆးၵၢၼ် တူၺ်းမၢႆၸၢၵ်ႈလၢတ်ႈ ပၼ်ပေႃႈမႄႈပီႈၼွင်ႉၶဝ် ၸႂ်ႉၸိူင်ႉႁိုဝ်မီးငိုၼ်း ၸႂ်ႉၸိူင်ႉႁိုဝ်လွတ်ႈၽေး ၸႂ်ႉၸိူင်ႉႁိုဝ်မဵတ်ႉတႃႇလီ ၸႂ်ႉၸိူင်ႉႁိုဝ်မီးပိင်ႇၺႃႇပႃႇရမီႇ ၸႂ်ႉၸိူင်ႉႁိုဝ်လီ ၸႂ်ႉၸိူင်ႉႁိုဝ်ဢမ်ႇလီ လီၸိူင်ႉႁိုဝ်ၶႃႈ လီလွင်ႈလႂ်ၶႃႈ လီၽၢႆႇလႂ်ၶႃႈ ၸႂ်ႉၸိူင်ႉႁိုဝ်ၺႃးၽေး ၽေးမဵဝ်းလႂ်ၶႃႈ ၽေးလွင်ႈသင်ၶႃႈ ၽေးၸိူင်ႉႁိုဝ်ၶႃႈ သပ်းလႅင်းပၼ် ႁႂ်ႈပွင်ႇၸႅင်ႈလႅင်းၸႂ် ၵူႈၵေႃႉၵူႈၵူၼ်းၶႃႈ။ ၵွပ်ႈပိူဝ်ႈဝႃႈ မီးၸၢၵ်ႈလၢတ်ႈ ၸပ်းတူဝ် ၵူႈၵေႃႉၵူႈၵူၼ်းၶႃႈၼေႃႈ။ ၵၢပ်ႈတေႃႈလဵဝ်ၼႆႉ ၵၢပ်ႈပၢၼ်မိူဝ်ႈလဵဝ်ၼႆႉ မီးၸၢၵ်ႈလၢတ်ႈ ႁင်းၽႂ်ႁင်းမၼ်း။ ႁႄႇလူဝ်ႇၶႃႈ။ လႆႈ မၼ်းပဵၼ်ယႃလုၵ်ႈငႆႈ ဢမ်ႇၸႂ်ႈယႃပူဝ်ႇၼေႃႈ။ ဢဝ်ႁွႆႈၶေႃးပၼ်လုၵ်ႈငႆႈၼႃႇ။ လင်ဝတ်ႉပႃႇပဝ်ႉ။ ႁွတ်ႈလင်ဝတ်ႉ ထူဝ်းႁႃၼႃႇ။ ၸၢၵ်ႈလၢတ်ႈမီးၵူႈၵေႃႉၼႃႇ၊ ၸၢၵ်ႈလၢတ်ႈၸပ်းတူဝ်ၵူႈၵေႃႉၵူႈၵူၼ်း။ ၵွပ်ႈပိူဝ်ႈၸိူင်ႉၼၼ်လႄႈ ၵၢပ်ႈပၢၼ်တေႃႈလဵဝ်ၼႆႉ ၽႂ်လႂ် ပဵၼ်ၵူၼ်းတီႈမေႃပူၵ်းပွင်ၼမ်ႉၵတ်ႉၸဝ်ႈၵဝ်ႇ။ ပေႃးၵူၼ်းဢၼ်မေႃပူၵ်းပွင်ၼမ်ႉၵတ်ႉၸဝ်ႈၵဝ်ႇ ပေႃးၼႆၸိုင် ၸႂ်ႉၽူင်းႁႃငိုၼ်းလႆႈၼမ်လိူဝ်ပိူၼ်ႈ၊ ၸႂ်ႉၽူင်း ၸႂ်ႉၸၢၵ်ႈလၢတ်ႈႁႃငိုၼ်းလႆႈၼမ်လိူဝ်ပိူၼ်ႈ၊ ၸႂ်ႉၸၢၵ်ႈလၢတ်ႈသေလႄႈ ႁဵတ်းၵၢၼ်ပၢႆးမၢၵ်ႈမီး ၶိုၼ်ႈယႂ်ႇမႂ်ႇသုင် ဝႆးလိူဝ်ပိူၼ်ႈ။ ၼင်ႇႁိုဝ် ပေႃႈမႄႈပီႈၼွင်ႉ ၽူႈထွမ်ႇငိၼ်းႁဝ်းၶဝ် တေ လႅတ်းယဝ်ႉလႅတ်းထႅင်ႈ ႁူႉယဝ်ႉႁူႉထႅင်ႈ မေႃယဝ်ႉမေႃထႅင်ႈ ၶႃႈမႃးထႅင်ႈပၼ် လွၵ်းလၢႆး ႁႂ်ႈသူၸဝ်ႈပဵၼ်ၵူၼ်းလႅတ်းထႅင်ႈဝႆးဝႆး လၵ်းထႅင်ႈဝႆးဝႆး လီထႅင်ႈဝႆးဝႆး လီယဝ်ႉလီထႅင်ႈ လၵ်းယဝ်ႉလၵ်းထႅင်ႈ ႁူႉယဝ်ႉႁူႉထႅင်ႈ မေႃယဝ်ႉမေႃထႅင်ႈ ၵျႃႉယဝ်ႉၵျႃႉထႅင်ႈ ၵတ်ႉၶႅၼ်ႇယဝ်ႉၵတ်ႉၶႅၼ်ႇထႅင်ႈ ပူၵ်းပွင်ၼမ်ႉၵတ်ႉ ႁႃငိုၼ်းၼႂ်းၸၢၵ်ႈလၢတ်ႈ ဢဝ်ၸၢၵ်ႈလၢတ်ႈ ႁဵတ်းတူဝ်ၵမ်ႉၸွႆႈ ႁႃငိုၼ်း ႁႂ်ႈလႆႈငိုၼ်းၼမ်ၵူႈဝၼ်းၵူႈဝၼ်းၼႃႇ။ ၵွပ်ႈပိူဝ်ႈၸိူင်ႉၼၼ်လႄႈ တေမႃးလၢတ်ႈၼႄလွင်ႈ တူဝ်ၼပ်ႉ ၵူၼ်းဝၼ်းလႂ် ၸႂ်ႉၸိူင်ႉႁိုဝ် ႁႂ်ႈမၼ်းၶိုၼ်ႈယႂ်ႇမႂ်ႇသုင် ၶိုၼ်ႈယႂ်ႇႁိူဝ်ႈႁိူင်း ဝႆးဝႆး ၶိုၼ်ႈယႂ်ႇမႂ်ႇသုင် သိုဝ်ႈၼႃႈတၼ်းတႃၵမ်းလဵဝ် ဢၼ်ဝႃႈၼၼ်ႉ ၶႃႈဢဝ်ၵႂၢမ်းလပ်ႉ ဢၼ်သွၼ်ၼႂ်းႁူင်းႁဵၼ်းႁဝ်းၶႃႈ မႃးလၢတ်ႈပၼ်ပီႈၼွင်ႉၽူႈထွမ်ႇငိၼ်းႁဝ်းၶဝ်။ မိူဝ်ႈၵွၼ်ႇၼႆႉ တႃႇတေႁူႉၵႂၢမ်းလပ်ႉၸိူင်ႉၼႆၼႆႉ ပေႃးဢမ်ႇမႃးၶိုၼ်ႈတိင်ႇတၢၼ်းၼႆႉ ဢမ်ႇမီးၽႂ်ႁူႉႁဵတ်းၵေႃႉၶႃႈ။ မိူဝ်ႈၵွၼ်ႇၼႃႇ ပေႃးဢမ်ႇမႃးၶိုၼ်ႈတိင်ႇတၢၼ်းၼႆႉ ဢမ်ႇမီးၽႂ်ႁူႉႁဵတ်းၵေႃႉ ၵႂၢမ်းလပ်ႉဢၼ်ၼႆႉ။ ၵူၺ်းၵႃႈ မိူဝ်ႈၼႆႉ သြႃႇမိူင်းလီ တေဢဝ်လၢတ်ႈပၼ် ပေႃႈမႄႈပီႈၼွင်ႉၽူႈထွမ်ႇငိၼ်းႁဝ်းၶဝ် ႁႂ်ႈႁူႉၵူႈၵေႃႉ။ ပေႃးၽႂ်ၶႂ်ႈႁူႉၵေႃႈ ယွၼ်းၵူတ်းသျႄးပၼ် ၶႃႈတေတူၺ်းသျႄး၊ ပေႃးသျႄးၼမ် ၶႃႈတေလၢတ်ႈ၊ ပေႃးသျႄးဢမ်ႇၼမ် ၶႃႈဢမ်ႇလၢတ်ႈ။ ပေႃးဝႃႈမၼ်းပဵၼ်မဵဝ်းမီးၵႃႈၶၼ် ပုၼ်ႈတႃႇ ၼႂ်းပၢင်သွၼ်တိင်ႇတၢၼ်းႁဝ်းၶႃႈ။ ပေႃးၽႂ်ၶႂ်ႈႁူႉဝႃႈ ၸႂ်ႉၸိူင်ႉႁိုဝ်လႄႈ လီၵမ်းလဵဝ် ၶႅမ်ႉတွၼ်းတူဝ်ႈၵမ်းလဵဝ် ၶိုၼ်ႈယႂ်ႇမႂ်ႇသုင်ၵမ်းလဵဝ် ၶိူဝ်းႁိူင်းပိူင်းသႂ်ၵမ်းလဵဝ် ၸႂ်ႉၸိူင်ႉႁိုဝ် ႁၼ်ဢၵျူဝ်းၵမ်းလဵဝ် ၸႂ်ႉၸိူင်ႉႁိုဝ် ႁၼ်ၽွၼ်းလီၵမ်းလဵဝ် ၶိုၼ်ႈယႂ်ႇႁိူဝ်းႁိူင်းၵမ်းလဵဝ် ဢၼ်ဝႃႈၼၼ်ႉ ၶႃႈတေဢဝ်ၵႂၢမ်းလပ်ႉၼႂ်းတိင်ႇတၢၼ်း ဢၼ်ပဵၼ် ပေႃးဢမ်ႇၶိုၼ်ႈတိင်ႇတၢၼ်း တေဢမ်ႇလႆႈႁူႉၵႂၢမ်းၸိူဝ်းၼႆႉ။ ပေႃးဝႃႈမိူဝ်ႈၼႆႉ တေဢမ်ႇလႆႈၶိုၼ်ႈတိင်ႇတၢၼ်း ၶႃႈတေမႃးလၢတ်ႈပၼ်လၢႆလၢႆ။ ၵူၺ်းၵႃႈ ၶႃႈတေတူၺ်းဝႃႈ မီးၵူၼ်းသျႄးလၢႆၵေႃႉၵွၼ်ႇ။ 57 58 59။ ပိုတ်ႇတူၺ်းထႅင်ႈဢိတ်းၵွၼ်ႇ ႁႂ်ႈၵူၼ်းသျႄးၼမ်လိူဝ်ၼႆႉၵွၼ်ႇၼေႃႈ ႁႂ်ႈၵူၼ်းသျႄးၼမ်လိူဝ်ၼႆႉၵွၼ်ႇ။ သျႄးပၼ်ယဝ်ႉၶႃႈ ၶွပ်ႈၸႂ်ၶႃႈ။ သျႄးယဝ်ႉၶႃႈ ၶွပ်ႈၸႂ်ၶႃႈ။ သျႄးပၼ်ယဝ်ႉၶႃႈ ၶွပ်ႈၸႂ်ၶႃႈ ၶွပ်ႈၸႂ်ၶႃႈ။ သျႄးၼမ်ၼမ်ၶႃႈ သျႄးၼမ်ၼမ်။ တူၺ်းၵူၼ်းသျႄးၵွၼ်ႇ သျႄးၼမ်ၼမ်ၵေႃႈ တေလၢတ်ႈပၼ်။ သျႄးယဝ်ႉၶႃႈ ၶွပ်ႈၸႂ်ၶႃႈ။ တူၺ်းထႅင်ႈၵမ်း မီးပႃးလၢႆသျႄးၵမ်းၼႆႉ။ မီးလၢႆသျႄးဢႃႉ မီးလၢႆသျႄးဢႃႉ မီးလၢႆ သျႄးမႃး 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 သျႄးမႃးၶႃႈ သျႄးမႃးၶႃႈ။ သျႄးယဝ်ႉၶႃႈ။ ၼႃႈ ထုၵ်ႇၸႂ်။ သျႄးပၼ်ၼမ်ဢဝ်ၶႃႈၼေႃႈ။ လၢတ်ႈဢဝ်ၶႃႈ ၵမ်းၼႆႉတႄႉ မီးၵူၼ်းသျႄးၼမ်ယဝ်ႉၶႃႈ။ သျႄးၼမ်ၼမ်ၶႃႈၼႃႈ။ မၢႆၽူင်း ၼမ်ႇပၢတ်ႈၽူင်း ၽူင်းၼမ်ႇပၢတ်ႈ ၵႂၢမ်းတႆးပိူၼ်ႈဝႃႈ မၢႆၸၢၵ်ႈလၢတ်ႈ မၢႆၸၢၵ်ႈလၢတ်ႈ မၢႆၸၢၵ်ႈလၢတ်ႈၼႃႇ ၵႂၢမ်းတႆးၼႃႇ။ မၢႆၸၢၵ်ႈလၢတ်ႈ ပုၼ်ႈတႃႇၵူၼ်း ဝၼ်းတၼင်းၵၼူၺ်ႇ။ မၢႆၸၢၵ်ႈလၢတ်ႈ ပုၼ်ႈတႃႇၵူၼ်းၵိူတ်ႇဝၼ်းတၼင်းၵၼူၺ်ႇၼႃႇ။ မၢႆၸၢၵ်ႈလၢတ်ႈ ပုၼ်ႈတႃႇၵူၼ်းၵိူတ်ႇဝၼ်းတၼင်းၵၼူၺ်ႇ တၼင်းၼူၺ်ႇၼႃႇ တၼင်းၼူၺ်ႇ ဝၼ်းဢႃးတိတ်ႉၼႃႇ ဝၼ်းဢႃးတိတ်ႉ။ ၵူၼ်းတီႈၵိူတ်ႇဝၼ်းဢႃးတိတ်ႉ ၼႃႇ ၵူၼ်းၵိူတ်ႇဝၼ်းဢႃးတိတ်ႉ ၵူၼ်းၸၢႆး လူဝ်ႇလႆႈမီးတူဝ်သၢမ်၊ ၵူၼ်းယိင်း လူဝ်ႇလႆႈမီးတူဝ်သီႇ။ ယႃႇပေလုတ်ႈ ယႃႇပေႁၢမ်းလႃးလႃး။ ပေႃးဝႃႈ လႆႈယိၼ်းသြႃႇမိူင်းလီလၢတ်ႈၵေႃႈ တႅမ်ႈဝႆႉမၢႆဝႆႉ ပုၼ်ႈတႃႇတေလႆႈတူၺ်းပၼ်ၸဝ်ႈၵဝ်ႇ ႁႂ်ႈလႆႈလီသေဢွၼ်တွၼ်းသေၵဝ်ႇ လႄႈတူၺ်းပၼ် ၼႂ်းၼႃႈႁေႃတေႃႇႁိူၼ်းၸဝ်ႈၵဝ်ႇ ၼႂ်းမုင်းႁေႃႁိူၼ်းၸဝ်ႈၵဝ်ႇ။ ၵမ်ႈၽွင်ႈမီးမေးၵေႃႈ တူၺ်းပၼ်မေး၊ ၵမ်ႈၽွင်ႈမီးၽူဝ်ၵေႃႈ တူၺ်းပၼ်ၽူဝ်၊ ၵမ်ႈၽွင်ႈမီးလုၵ်ႈမီးလၢၼ်ၵေႃႈ တူၺ်းပၼ်လုၵ်ႈပၼ်လၢၼ်၊ ၵမ်ႈၽွင်ႈမီးပေႃႈမီးမႄႈၵေႃႈ တူၺ်းပၼ်ပေႃႈပၼ်မႄႈ၊ ၵမ်ႈၽွင်ႈမီးၵူၼ်းၼႂ်းႁိူၼ်းလဵဝ်ၵၼ် ယူႇၸွမ်းၵၼ်ဝႆႉ ႁၵ်ႉၵၼ်မိူၼ်ပီႈမိူၼ်ၼွင်ႉ ဢၼ်ၼႆႉၵေႃႈ တူၺ်းၵၼ်ၼႃႇ တူၺ်းပၼ်ၵၼ်ၼႃႇ။ ၼင်ႇႁိုဝ်တေ မၢၵ်ႈမီး ၶိုၼ်ႈယႂ်ႇမႂ်ႇသုင် မီးငိုၼ်းမီးၶမ်းငၢႆႈ ပဵၼ်ၽူႈမၢၵ်ႈၵူၼ်းမီး ပဵၼ်ၵူၼ်းမီးငိုၼ်းမီးၶမ်း ပဵၼ်ၵူၼ်းၶိုၼ်ႈယႂ်ႇမႂ်ႇသုင် လူၺ်ႈပၢႆးမၢၵ်ႈမီးၼႃႇ။ ၼႆႉၵေႃႈ ၵူၼ်းၵိူတ်ႇဝၼ်းဢႃးတိတ်ႉ လၢတ်ႈၵႂႃႇယဝ်ႉၶႃႈၼေႃႈ။ ၵူၼ်းၵိူတ်ႇဝၼ်းဢႃးတိတ်ႉ လၢတ်ႈယဝ်ႉၶႃႈ။ ၵမ်းၼႆႉ သိုပ်ႇထႅင်ႈ ၵူၼ်းၵိူတ်ႇဝၼ်းၸၼ်ၶႃႈ။ ၵူၼ်းၵိူတ်ႇဝၼ်းၸၼ် ၵူၼ်းၵိူတ်ႇဝၼ်းၸၼ်ၼႆႉ ၵူၼ်းၸၢႆး လူဝ်ႇလႆႈမီးတူဝ်သီႇ၊ ၵူၼ်းယိင်း လူဝ်ႇလႆႈမီးတူဝ်ၸဵတ်း။ ဢၼ်ၼႆႉ လမ်ႇလွင်ႈတႄႉတႄႉ ပုၼ်ႈတႃႇႁဝ်းၵိူတ်ႇမႃးပဵၼ်ၵူၼ်းၼိုင်ႈၸၢတ်ႈ။ မိူဝ်ႈၵိူတ်ႇမႃးတႄႉ မၼ်းမီးသင်လေႃႇ၊ ၵိူတ်ႇမႃးတူဝ်လႅင်လၢႆ သိူဝ်ႈၶူဝ်းၵေႃႈဢမ်ႇပႃးမႃး။ ၵူၺ်းၵႃႈ ပေႃးမႃးယူႇၼႂ်းမိူင်းၵူၼ်းႁဝ်းၼႆႉ ပေႃႈမႄႈႁဝ်းၵေႃႈ သႂ်ႇပၼ်သိူဝ်ႈပၼ်ၶူဝ်း တိုဝ်းပၼ်သွၵ်းတိၼ် ၵေႃႈယႂ်ႇမႃးၵႃႈသုင်မႃး။ ၵမ်းၼႆႉသမ်ႉ လူဝ်ႇႁႃပၢႆးမၢၵ်ႈမီး တႃႇလဵင်ႉတူဝ်လဵင်ႉၸႂ် တႃႇလဵင်ႉလုၵ်ႈလဵင်ႉလၢင်း တႃႇဝႆႉၼႂ်းႁိူၼ်းၼႂ်းယေး ဢုၵ်ႉၸႃႇပႅတ်ႉၸေး ႁႂ်ႈပေႃးၶိုၼ်ႈယႂ်ႇမႂ်ႇသုင် ႁႂ်ႈပေႃးမၢၵ်ႈပေႃးမီး ႁႂ်ႈပေႃးလႆႈပဵၼ်သထေး မိူၼ်ၸိူင်ႉၼင်ႇပိူၼ်ႈ။ ၵမ်းၼႆႉသမ်ႉ ပဵၼ်ပုၼ်ႈၽွၼ်းႁဝ်းယဝ်ႉ။ ႁဝ်းၵိူတ်ႇမႃးပဵၼ်ၵူၼ်း ႁဝ်းလူဝ်ႇလႆႈႁႃငိုၼ်းႁႃၶမ်းၼႃႇ၊ ႁဝ်းလူဝ်ႇၶတ်းၸႂ်ႁႃငိုၼ်းႁႃၶမ်း။ ၵမ်ႈၽွင်ႈၼႆႉ ၶတ်းၸႂ်ထူၼ်ႈဢဝ် ႁႃငိုၼ်းၵျႃႉၼႃႇ တင်းဝၼ်းတင်းၶိုၼ်း တင်းလိူၼ်တင်းပီ ဢမ်ႇလိုဝ်ႈဢမ်ႇသဝ်း ႁဵတ်း သိူဝ်ႈၶူဝ်းပေႃးဢမ်ႇႁႅင်ႈႁႂ်ႈပွၵ်ႈၵေႃႈမီး၊ တိၼ်ၵူၼ်ပေႃးဢမ်ႇႁႅင်ႈႁႂ်ႈပွၵ်ႈ ဢၼ်ဝႃႈၼၼ်ႉၼႃႇ၊ တိၼ်ၵူၼ်တိၼ်သိူဝ်ႈပေႃးဢမ်ႇႁႅင်ႈႁႂ်ႈပွၵ်ႈၼႆဝႃႈ။ ႁဵတ်းၵၢၼ်ၵျႃႉၼႃႇ မိူင်းလႅင်းတေႃႇလပ်းသိင်ႇပတ်ႉ ႁဵတ်းသင်လႄႈ ဢမ်ႇပႆႇမီးဢႃႈ၊ ႁဵတ်းသင်လႄႈ ဢမ်ႇပႆႇပဵၼ်သထေးလႃႇ ဢေႈ မၢင် မၢင်လွင်ႈမၢင်မဵဝ်းၵေႃႈ ႁဝ်းၵေႃႈ ဢၼ်တူဝ်ၸွႆႈမီး ႁဝ်းၵေႃႈလူဝ်ႇမႃးၸွႆႈ၊ မဵဝ်းလႂ်ၸွႆႈႁဝ်းလႆႈ ႁဝ်းၵေႃႈလူဝ်ႇမႃးပဵၼ်တူဝ်ၸွႆႈႁဝ်း ၼင်ႇႁိုဝ်တေငၢႆႈၶိုၼ်ႈ၊ တၢင်းမၢၵ်ႈမီးႁဝ်းတေငၢႆႈၶိုၼ်ႈ ဝႆးၶိုၼ်ႈ ၶိုၼ်ႈယႂ်ႇမႂ်ႇသုင်ဝႆး။ ႁဝ်းၶႃႈ ႁႃတူဝ်ၸွႆႈမႃးၼေႃႈ၊ ႁႃတူဝ်ၸွႆႈမႃး။ ၵေႃႉလဵဝ်ဝူၼ်ႉဢမ်ႇလႆႈၵေႃႈ ၸွႆႈၵၼ်လၢႆလၢႆၵေႃႉႁႂ်ႈဝူၼ်ႉ၊ ၵေႃႉလဵဝ်ႁဵတ်းဢမ်ႇလႆႈၵေႃႈ ၸွႆႈၵၼ်လၢႆလၢႆၵေႃႉသေႁဵတ်း၊ တိုၼ်းႁဵတ်းလႆႈၵူႈမဵဝ်းၼႃႇ၊ တိုၼ်းႁဵတ်းလႆႈၵူႈမဵဝ်း။ ပေႃးလၢတ်ႈလႆႈၵေႃႈ ႁဵတ်းလႆႈဢႃႈ၊ ပေႃးလၢတ်ႈလႆႈၵေႃႈ လူဝ်ႇမီးလၢႆးႁဵတ်းမၼ်းဢႃႈ။ ပေႃးမီးလၢႆး ပေႃးမီးၵႂၢမ်းလၢတ်ႈၵေႃႈ တေလႆႈမီးတၢင်းႁဵတ်း။ တၢင်းႁဵတ်းၼၼ်ႉ ပေႃးႁဝ်းႁဵတ်းၵေႃႉလဵဝ်ဢမ်ႇလႆႈ ႁဝ်းၵေႃႈလူဝ်ႇပွင်ၵၼ်လၢႆလၢႆၵေႃႉသေႁဵတ်း။ တၢင်းဝူၼ်ႉၼၼ်ႉ ပေႃးႁဝ်းဝူၼ်ႉၵေႃႉလဵဝ်ဢမ်ႇလႆႈ ႁဝ်းၵေႃႈလူဝ်ႇလႆႈႁွင်ႉလၢႆလၢႆၵေႃႉမႃးဝူၼ်ႉၸွမ်းၵၼ် ၸွႆႈၵၼ်ဝူၼ်ႉ။ ႁႄႇလူဝ်ႇၶႃႈ။ ဢေႃႈ လုၵ်ႈၶႃႈ။ ဢၼ်မိူဝ်ႈဝႃးမီးၵူၼ်းလၢင်းၶိူဝ်းၶႂ်ႈလႆႈၸဝ်ႈၽြႃးၼႆဝႃႈ လုၵ်ႈပေႃႈတေထၢမ်တူၺ်းဝႃႈ တီႈပုၼ်ႉၽြႃးတွင်ႈမီးၸေး ၶႂ်ႈလႆႈသင်ႇၵႅတ်ႇၸေးသူၼိုင်ႈ သီႇဝလီႇသူၼိုင်ႈ ဢုပၵုတ်ႈသူၼိုင်ႈ ၸဝ်ႈပႂ်ႉငိုၼ်း ၸဝ်ႈပႂ်ႉၶမ်းသူၼိုင်ႈ ႁႂ်ႈၼႆ။ မီးၵူႈမဵဝ်းၼေႃႈ။ ဢၼ်ၸဝ်ႈပႂ်ႉငိုၼ်း ၸဝ်ႈပႂ်ႉၶမ်း မၼ်းတေဢဝ်သူယႂ်ႇဢိူဝ်ႈ။ ဢိူဝ်ႈ ၼၼ်ႉၼႃႇ ဢၼ် ၵမ်းတေဢဝ်ဝႆႉထူဝ်းပၼ် ပုၼ်ႉၼႆႉၵေႃႈ ၵမ်းတေတႅမ်ႈသူင်ႇပၼ်ၼႃႇ ဝႆႉထူဝ်းၼႃႇ။ မၼ်းတေၸၢႆႇငိုၼ်းၵမ်းလဵဝ်ၼႃႇ ၸၢႆႇငိုၼ်းၵမ်းလဵဝ် မၼ်းတေၸၢႆႇၵမ်းလဵဝ်ဢႃႈ။ ဢေႃႈ ဢေႃႈၶႃႈ ဢေႃႈၶႃႈ ၸူမ်းၶႃႈ။ ဢေႃႈ ဢၼ် တေမႃးသူင်ႇပၼ် မၼ်းဝႃႈ ငိုၼ်းထႆးၵေႃႈမီးဝႆႉဢႃႈ ငိုၼ်းထႆးၵေႃႈမီး ငိုၼ်းမၢၼ်ႈၵေႃႈမီးၼႆ။ ပေႃးလၢတ်ႈၶဝ် ပေႃးငိုၼ်းထႆးတႄႉ ၼိုင်ႈသူ 2000 2600 ၼႆ။ ပေႃးငိုၼ်းထႆးၼႆႉၼႃႇ ပေႃးငိုၼ်းမၢၼ်ႈတႄႉ ဢမ်ႇၼပ်ႉၼႆ ဝႃႈမၼ်း ၼႆႉ မၼ်းၶႂ်ႈလႆႈ ၸဝ်ႈပႂ်ႉငိုၼ်း ၸဝ်ႈပႂ်ႉၶမ်း ၼိုင်ႈသူ သူယႂ်ႇၼႃႇ။ သမ်ႉၵေႃႈ ၸဝ်ႈသီႇဝလီႇ ဢၼ်သူယႂ်ႇ ၼိုင်ႈသူ ယဝ်ႉၵေႃႈ ၸဝ်ႈသင်ႇၵႅတ်ႇၸေး ၸဝ်ႈသင်ႇၵႅတ်ႇၸေး သူယႂ်ႇ ၼိုင်ႈသူ၊ ၸဝ်ႈဢုပၵုတ်ႈ သူယႂ်ႇ ၼိုင်ႈသူ၊ ယဝ်ႉၵေႃႈ တဵၼ်းၸူဝ်ႇ တဵၼ်းလၢပ်ႈ ယဝ်ႉၵေႃႈ ပပ်ႉလိၵ်ႈၵႂၢမ်းဝႆႈၽြႃး ၼႆဢေႃႈ။ ႁမ်ႉၵႂၢမ်းဝႆႈ ၸဝ်ႈပႂ်ႉငိုၼ်း ၸဝ်ႈပႂ်ႉၶမ်းၼၼ်ႉ ဢၼ်ပဵၼ်ပိတၵၢတ်ႈသၢမ်ပွင်ၼၼ်ႉ ၵႂႃႇသူင်ႇပၼ်ႁိူၼ်းလၢင်းၶိူဝ်း ၶဝ်ပဵၼ်ၵူၼ်းၵႃႉဝႃႈ ၶဝ်ပဵၼ်သထေးၼႆႉၼႃႇ ၵႃႈတီႈ ၵမ်းၼႃႈ တႅမ်ႈဝႆႉ ပိူဝ်ႇထူဝ်း မၼ်းမီး 959 094 09 212 53569။ ဢၼ် ၶဝ်မီးဝၼ်းလဵၵ်ႈထီႉ ပေႃးထူဝ်းႁႃ ပေႃးထူဝ်းတီႈလဵဝ်ၵေႃႈ ယႃႇသူင်ႇၶဝ်ၼႃႇ။ ဢေႃႈ ၶဝ်ဢမ်ႇဢူၼ်း ၶဝ်ႁႂ်ႈၵႂႃႇသူင်ႇထိုင်တီႈဝႃႈ တူၼ်ႈၼၼ်ႉ ၶဝ်တေမႃးပၢင်လူင်ၵေႃႉလဵဝ်ဢႃႈ။ သူင်ႇပၢင်လူင် တေၸၢႆႇငိုၼ်းသူတ်းဝႃႈ ဢမ်ႇဢူၼ်းဝႃႈ ၵေႃႈၸႂ်ႉတႅမ်ႈတီႈယူႇ မၼ်းဢမ်ႇတႅမ်ႈ။ ဝႃႈၵေႃႉၼၼ်ႉ ၶႃႈတေမိူဝ်းပၢင်လူင်ၵေႃႉလဵဝ် ဢၼ်ပေႃးမိူဝ်ႈလႂ်မႃး ထူပ်းၵၼ်တီႈပၢင်လူင်ၵေႃႉၼၼ်ႉၵေႃႈ ၼႆဝႃႈ။ ဢၼ်ပေႃးလၢတ်ႈငိုၼ်းထႆးၼၼ်ႉ ၸဝ်ႈပႂ်ႉငိုၼ်း ၸဝ်ႈပႂ်ႉၶမ်းၼၼ်ႉ 2600 ဢၼ်ၼၼ်ႉ ပေႃးဝႃႈ 2000 ၼႆႉ တူၵ်းၵႃႈႁိုဝ်။ 2600 ၼေႃႈ။ လၢတ်ႈၶဝ်ၼႆႉ ၸင်ႇၶိုၼ်းဝႃႈ 2600 2600 ဢႆႈ ဝႃႈၼႃႇ ၵၢင်ပဵင်းၵၼ်မူတ်းယဝ်ႉၼႃႇ။ ႁမ်ႉၽြႃးသူဝႃႈ ၽြႃး ၵမ်းၼႃႇ ၼိုင်ႈ သွင် သၢမ် သီႇ ႁႃႈ တင်းမူတ်းမီးႁႃႈၸဝ်ႈၼၼ်ႉ။ ၼိုင်ႈ သွင် သၢမ် သီႇ ႁႃႈ ၸဝ်ႈၽြႃးဢၼ်သူယႂ်ႇယႂ်ႇ ၵပ်းပုတ်ႉၼၼ်ႉ ပုတ်ႉထၸိၼရၢတ်ႈ တွင်းၼႆႉ။ ဢေႃႈ ၶႂ်ႈလႆႈၽြႃးသူ ဢေႃႈ ၵေႃႉၼၼ်ႉၵေႃႈ ၽြႃးပတိမႃႇၵေႃႈ ဢဝ်ၼႆလႄႈၼႃႇ။ ပေႃးပတိမႃႇၵေႃႈ ၶဝ်သူင်ႇဝႆႉၽြႃး။ တီႈတၢင်းလုၵ်ႈၼၼ်ႉလႄႈ တၢင်းလုၵ်ႈ။ ၵႂႃႇၽုၺ်ႇလၢၼ်ႉ။ ၶႂ်ႈလႆႈယႂ်ႇယႂ်ႇဝႃႈ ၶႂ်ႈလႆႈသူၺ်ႇ ၶႂ်ႈလႆႈၽြႃးမိူင်းထႆး သူၺ်ႇယႂ်ႇယႂ်ႇ။ ၸဝ်ႈၶုပၵု ၸဝ်ႈသင်ႇၵေႇၸေး ၸဝ်ႈသီႇဝလီႇ ၸဝ်ႈပငိၼ်း ၸဝ်ႈပၶမ်း လႆႈၵႃႈၼၼ်ႉၼႆႉ မၼ်းၵေႃႈ ၽြႃးတေလႆႈသူင်ႇထႅင်ႈၵမ်းမႃးၼေႃႈ။ ၵူႈၸၵ်းၵၼ်ဝႆႉယဝ်ႉၼေႃႈ တေၵေႃႈပၼ်ထႅင်ႈၵမ်းႁႂ်ႈၼႆၼႃႇ။ ယဝ်ႉ ပၼ်ပႃးၵမ်းဝႆႈပပ်ႉၼႃႇ လၢတ်ႈပၼ် ဢၼ်ၵမ်းဝႆႈၸဝ်ႈပငိၼ်းပၶမ်း ဢၼ်ပဵၼ်ဢၵႃႇသၢမ်ၵွင်ၼႆႉ ပၼ်ပႃးၶဝ် ပပ်ႉ။ မၼ်းၶႂ်ႈလႆႈသူၺ်ႇယႂ်ႇဝႃႈ ပဵၼ်ၵူၼ်းၶဝ် ပဵၼ်ၵူၼ်းၵႃႉလူင်ဝႃႈ ဢဝ်လၢၼ်ႉႁဝ်းယႂ်ႇၼႃႇၼႆဝႃႈ မၼ်းၶႂ်ႈလႆႈသူၺ်ႇယႂ်ႇယႂ်ႇၼႆဝႃႈ။ ဢူဝ်ႇၶေႇ ၼႆႉၼႃႇ ၶႃႈ ၶႃႈ မႂ်ႇသုင်ၶႃႈ မႂ်ႇသုင်ၶႃႈ။ ၵၼ်ႇတေႃးၶႃႈၼႃႈ ၵၼ်ႇတေႃးၶႃႈ ၵၼ်ႇတေႃးၵူႈၸဝ်ႈ ၵၼ်ႇတေႃးၵူႈၵေႃႉၵူႈၵူၼ်းၶႃႈ ၵၼ်ႇတေႃးၵူႈၸဝ်ႈၵူႈၶုၼ်ၶႃႈ ၵၼ်ႇတေႃးၶႃႈ ၵၼ်ႇတေႃးယႂ်ႇယႂ်ႇၼမ်ၼမ်။ ပီႈၼွင်ႉၼႂ်းမိူင်းတႆး တၢင်းမိူင်းပၼ်ႇ လၢင်းၶိူဝ်း မွၵ်ႇမႆႇ ၼမ်ႉၸၢင် ၶူဝ်လမ် ၵုၼ်ႁဵင် ပိူၼ်ႈၸိူဝ်းၼၼ်ႉ ပိူၼ်ႈထူဝ်းမႃး ထူဝ်းၽူင်းမႃးၼေႃႈ ထူဝ်းရသပ်းမႃး ၵေႃႈလၢတ်ႈတွပ်ႇႁႂ်ႈၵမ်း။ မိူဝ်ႈၵႆႈၶႃႈ ၶႃႈတၢင်ႇလၢတ်ႈၵႂႃႇ ဝၼ်းဢႃးတိတ်ႉယဝ်ႉၶႃႈၼေႃႈ။ ဝၼ်းဢႃးတိတ်ႉ ၶႃႈတေႁႅင်းတၢမ်းၵၼ်ႁႂ်ႈၵမ်း။ ဝၼ်းဢႃးတိတ်ႉ လူဝ်ႇလႆႈ ၵူၼ်းၸၢႆးၼႆႉ လူဝ်ႇလႆႈမီးတူဝ်သၢမ်၊ ၵူၼ်းယိင်း လူဝ်ႇလႆႈမီးတူဝ်သီႇ။ ဝၼ်းၸၼ်ၼႆႉ ၵူၼ်းၸၢႆး လူဝ်ႇလႆႈမီးတူဝ်သီႇ၊ ၵူၼ်းယိင်း လူဝ်ႇလႆႈမီးတူဝ်ၸဵတ်း။ ဝၼ်းဢင်းၵၢၼ်း ၵူၼ်းၸၢႆး လူဝ်ႇလႆႈမီးတူဝ်ၸဵတ်း၊ ၵူၼ်းယိင်း လူဝ်ႇလႆႈမီးတူဝ်ႁႃႈ။ ဝၼ်းပုတ်ႉ ၵူၼ်းၸၢႆး လူဝ်ႇလႆႈမီးတူဝ်ႁႃႈ၊ ၵူၼ်းယိင်း လူဝ်ႇလႆႈမီးတူဝ်ပႅတ်ႇ။ ဝၼ်းၽတ်း ၵူၼ်းၸၢႆး လူဝ်ႇလႆႈမီးတူဝ်ႁူၵ်း၊ ၵူၼ်းယိင်း လူဝ်ႇလႆႈမီးတူဝ်ၼိုင်ႈ။ ဝၼ်းသုၵ်း ၵူၼ်းၸၢႆး လူဝ်ႇလႆႈမီးတူဝ်သွင်၊ ၵူၼ်းယိင်း လူဝ်ႇလႆႈမီးတူဝ်သၢမ်။ ဝၼ်းသဝ် ၵူၼ်းၸၢႆး လူဝ်ႇလႆႈမီးတူဝ်ပႅတ်ႇ၊ ၵူၼ်းယိင်း လူဝ်ႇလႆႈမီးတူဝ်ႁူၵ်း။ ဝၼ်းလႃးႁူ ၵူၼ်းၸၢႆး လူဝ်ႇလႆႈမီးတူဝ်ၼိုင်ႈ၊ ၵူၼ်းယိင်း လူဝ်ႇလႆႈမီးတူဝ်သွင်။ ၼႆႉပဵၼ်ၵႂၢမ်းလပ်ႉ ၼႂ်းတိင်ႇတၢၼ်း ဢၼ်ႁဝ်းသွၼ်ၼႂ်းတိင်ႇတၢၼ်း ပေႃးပၼ်ငိုၼ်းၼမ်ၼမ် ၸင်ႇၵွႆႈလႆႈႁူႉ။ မိူၼ်တင်းၼင်ႇ ႁဝ်းတေသွၼ် ႁဝ်းတေၵဵပ်း ၼိုင်ႈၵေႃႉလႂ် 9,000၊ ပေႃးဝႃႈပၼ်ငိုၼ်းၵေႃႉ 9,000 9,000 ႁဵတ်းလႆႈ ၶဝ်ႈၵႂႃႇၼႂ်းတိင်ႇတၢၼ်း ၼႆႉႁဝ်းၶႃႈသွၼ်ပၼ်ၼႂ်းတိင်ႇတၢၼ်းႁဝ်းၶႃႈ။ ၶႃႈဢမ်ႇလၢတ်ႈသဵင်ႈၵေႃႈ ၶႃႈလၢတ်ႈသူသိုဝ်ႈသိုဝ်ႈ ၶႃႈဢမ်ႇလၢတ်ႈသဵင်ႈ။ ဢၼ်ၼႆႉၵေႃႈ ၶႃႈလၢတ်ႈၼႄတီႈယမ်ယမ်သွင်ၶေႃႈၵူၺ်း။ မၼ်းမီးသၢမ်ၶေႃႈ ၵိုတ်းထႅင်ႈၶေႃႈၼႆႉ ၵဵပ်းဝႆႉၵွၼ်ႇ။ ပေႃးၵႂႃႇလၢတ်ႈသဵင်ႈၵမ်း ပိူၼ်ႈတေဝႃႈၼႄႁင်းၶႃႈၼေႃႈ၊ တေတူၵ်းတၢင်းၼႄ။ ၵွပ်ႈပိူဝ်ႈၸိူင်ႉၼၼ်လႄႈ သမ်ႉၵေႃႉႁူႉၵေႃႈတေမီးယူႇ၊ ၵႄႈသမ်ႉလၢတ်ႈသဵင်ႈဢႃႈၼႆႉ ဢမ်ႇလၢတ်ႈသဵင်ႈ။ ပေႃးဝႃႈလၢတ်ႈသဵင်ၼႆ မၼ်းတေၵႂႃႇတိူဝ်ႉပိူၼ်ႈ ဢၼ်ပိူၼ်ႈပဵၼ် ႁဝ်းၵေႃႈပဵၼ်သလႃႇ ပိူၼ်ႈၵေႃႈပဵၼ်သလႃႇ။ ၵူၺ်းၵႃႈ ႁဝ်းၶႃႈလိူၵ်ႈဢဝ် ဢၼ်လမ်ႇလွင်ႈမၼ်း ဢၼ်တီႈၼဵတ်းၼဵတ်းမၼ်း မႃးပျႃး မႃးတၢင်ႇ မႃးလၢတ်ႈပၼ် ပေႃႈမႄႈပီႈၼွင်ႉ ၽူႈထွမ်ႇငိၼ်းႁဝ်းၶဝ်။ ၵေႃႉလႂ်လႆႈငိၼ်းၵေႃႈ လႆႈဝႃႈ ၵူၼ်းၵေႃႉၼၼ်ႉ ပဵၼ်ၵူၼ်းၵၢမ်ႇလီ၊ ၵေႃႉလႂ်လႆႈႁူႉၵေႃႈ ၵူၼ်းၵေႃႉၼၼ်ႉ ၵုသူဝ်ႇလီၵႂႃႇဝႃႈ မိူဝ်ႈၼႆႉတႄႉ ၶႃႈၵေႃႈလၢတ်ႈၵႂႃႇယဝ်ႉ။ ပေႃးလၢတ်ႈၵႂႃႇယဝ်ႉၵေႃႈ ဢဝ်ၶိုၼ်းဢမ်ႇလႆႈယဝ်ႉၼေႃႈ။ မၼ်းမီးသၢမ်တူဝ် ၶႃႈၵေႃႈလၢတ်ႈသွင်တူဝ်ၵူၺ်း၊ ၶႃႈၵိုတ်းဝႆႉၼိုင်ႈတူဝ် ၼိုင်ႈတူဝ်။ ၵေႃႈၼၼ်ႉတႄႉ ပေႃးလၢတ်ႈသဵင်ႈၵေႃႈ ၵွပ်ႈပိူဝ်ႈဝႃႈ မၼ်းပဵၼ်မေႃႈၶဝ်ႈမေႃႈၽၵ်းၶဝ်ၼေႃႈ၊ မၼ်းပဵၼ်မေႃႈၶဝ်ႈမေႃႈၽၵ်းသလႃႇၶဝ်ၼႃႇ။ လႄႈ ၶႃႈၵေႃႈလၢတ်ႈ မီးသၢမ်တူဝ် ၶႃႈလၢတ်ႈသွင်တူဝ် သွင်တူဝ်။ ဢၼ်ၼႆႉၵေႃႈ ၶႅၼ်းတေႃႈ ပေႃးၸႂ်သေၵမ်းၶႃႈ ႁၢၼ်ႉၸႂ်သေၵမ်း။ ၶႃႈမႃးလၢတ်ႈၵႃႈၼႆႉၵေႃႈ ၵျေးၸူးယႂ်ႇၼႃႇယဝ်ႉဝႃႈ သူၸဝ်ႈ ဢမ်ႇၸၢင်ႈႁူႉလႆႈၵႃႈလႂ်လူး။ ပေႃးၶႃႈဢမ်ႇမႃးလၢတ်ႈၼႆ သူၸဝ်ႈဢမ်ႇၸၢင်ႈၵႂႃႇႁူႉလႆႈၵႃႈလႂ်လူး။ တၢင်းၵႂၢမ်းလပ်ႉၸိူင်ႉၼႆ မၼ်းလၢတ်ႈ မီးၽႂ်ၵူၼ်းၸႂ်လီမိူၼ်ၶႃႈၼႆ မႃးလၢတ်ႈ၊ မီးၶႃႈၵူၺ်းပဵၼ်ၵူၼ်းၸႂ်လီ ႁႂ်ႈလၢတ်ႈၼႃႇ။ လၢတ်ႈပၼ်ႁႂ်ႈၽူႈထွမ်ႇငိၼ်းလၢႆးၵၢၼ်သြႃႇမိူင်းလီၼၼ်ႉ ႁႂ်ႈၶဝ်ပဵၼ်သထေးၵူႈၵေႃႉၼႃႇ။ ပေႃးၶဝ်ႁဵတ်းၸွမ်းၵေႃႈ ႁႂ်ႈၶဝ်လႆႈပဵၼ်သထေးၵူႈၵေႃႉ၊ ပေႃးၶဝ်ႁဵတ်းၸွမ်းၼင်ႇၵႂၢမ်းလၢတ်ႈၵေႃႈ ႁႂ်ႈၶဝ်ပဵၼ်ၵူၼ်းမၢၵ်ႈၵူၼ်းမီးၵူႈၵေႃႉ၊ မီးယဝ်ႉမီးထႅင်ႈ လီယဝ်ႉလီထႅင်ႈ လၵ်းယဝ်ႉလၵ်းထႅင်ႈ မၢၵ်ႈမီးယဝ်ႉမၢၵ်ႈမီးထႅင်ႈ ၶိုၼ်ႈယႂ်ႇယဝ်ႉၶိုၼ်ႈယႂ်ႇထႅင်ႈ ႁူႉယဝ်ႉႁူႉထႅင်ႈ ဢွင်ႇယဝ်ႉဢွင်ႇထႅင်ႈ ဢၼ်ဝႃႈၼၼ်ႉၼႃႇၼႃႇ။ မၼ်းပဵၼ် ၵၢပ်ႈတေႃႈလဵဝ်ၼႆႉတႄႉ မၼ်းမီးၸၢၵ်ႈလၢတ်ႈၵူႈၵေႃႉၼႃႇၼေႃႈ။ ၼိုင်ႈ လုၵ်ႈဢွၼ်ႇၵူၼ်းလူင် မီးၵူႈၵေႃႉ၊ ၸၢၵ်ႈလၢတ်ႈတႄႉ မီးၵူႈၵေႃႉ။ ၵူၺ်းၼႃႇ ႁဝ်းတူဝ်တူၺ်း ဢၼ်ၼမ်ႇပၢတ်ႈ ဢၼ်ဢယေးယႂ်ႇ ၼမ်ႇပၢတ်ႈဢၼ်လမ်ႇလွင်ႈ ၼမ်ႇပၢတ်ႈဢၼ်ၶႅမ်ႉၶႅမ်ႉ ဢၼ်ၼဵတ်းၼဵတ်း ဢၼ်ပၼ်ၽွၼ်းလီၼႃႇ ၶႃႈၵေႃႈမႃးလၢတ်ႈပၼ်။ ပေႃးဝႃႈ ၵူၼ်းၶိူဝ်းလႂ်ၵေႃႈယဝ်ႉ ပိူၼ်ႈၸွႆႈၵၼ် ပိူၼ်ႈၸင်ႇၵွႆႈၶိုၼ်ႈယႂ်ႇမႂ်ႇသုင်။ ႁဝ်းၶႃႈယႃႇပေတူၺ်းၵႆဢႃႈ ႁဝ်းတူၺ်းၶႄႇၶဝ်ၼႆႉၼႃႇ။ ၶႄႇၶဝ်ၼႆႉ ၶဝ်ၸွႆႈၵၼ်ၼႆႉ ၶဝ်ၶိုၼ်ႈယႂ်ႇမႂ်ႇသုင်။ မိူဝ်ႈလဵဝ်ၼႆႉ ၼႂ်းၵမ်ႇၽႃႇၼႆႉ ၶႄႇၼႆႉ ၶိုၼ်ႈယႂ်ႇလိူဝ်ပိူၼ်ႈၼႃႇ ၼႃႇ။ ၶႄႇၼႆႉ ၶိုၼ်ႈယႂ်ႇလိူဝ်ပိူၼ်ႈၼႃႇ။ ၵူၺ်းၵႃႈ ၶႄႇၶိုၼ်ႈယႂ်ႇၼႆႉ ၶႄႇၼႆႉ ၶဝ်မေႃလၢတ်ႈၵႂၢမ်းၼႃႇ ၶဝ်လၵ်းလႅမ်ၼႃႇ ၶဝ်ဝႃႈႁိုဝ်ၼႆဝႃႇ။ ၶႄႇႁဝ်းၼႆႉ ထႅင်ႈ 20 ပီ ႁဝ်းယင်းပႆႇပဵင်းဢမေႇရိၵၢၼ်ႇၵွၼ်ႇ ၼႆဝႃႇ ၶဝ်ဝႃႈၸိူင်ႉၼႆ။ ထႅင်ႈ 20 ပီၵေႃႈ ပႆႇပဵင်းဢမေႇရိၵၢၼ်ႇၵွၼ်ႇ ၶဝ်လၢတ်ႈၸိူင်ႉၼႆ။ ၶဝ်မေႃလၢတ်ႈၼႃႇ ၶဝ်လၢတ်ႈၵႂၢမ်းၼႆႉ ၶဝ်မေႃလၢတ်ႈၼႃႇ ၶဝ်လၵ်းလႅမ်ၼႃႇ မၼ်းဢမ်ႇၸႂ်ႈလူး။ တႄႉတႄႉၼႆႉ ၶဝ်ၶိုၼ်ႈယႂ်ႇ တေႃႈလဵဝ်ၼႆႉ ၶဝ်မၢၵ်ႈမီးလိူဝ်ဢမေႇရိၵၢၼ်ႇၵွၼ်ႇၼေႃႈ။ ၶဝ်မၢၵ်ႈမီး ပၢႆးမၢၵ်ႈမီး လွင်ႈၵႅၼ်ႇၶႅင် ၼႂ်းၵၢၼ်ၵႃႉၶၢႆ ၵၢၼ်မၢၵ်ႈမီး ပဵၼ်မႁႃႇဢမ်းၼၢတ်ႈဢၼ်ၵႅၼ်ႇၶႅင် မၢင်ႉၶၢင်ႉ မၢၵ်ႈမီးထူၼ်ႈဢႃႈ ၼႃႇ။ ၵေႃႈဝႃႈပိူၼ်ႈမေႃလၢတ်ႈတႄႉၼႃႇ တႄႉပီႈၼွင်ႉၶႄႇ ပိူၼ်ႈမေႃလၢတ်ႈတေႃႇၵၼ်ၼႆႉ ပိူၼ်ႈၶိုၼ်ႈယႂ်ႇမႂ်ႇသုင်၊ ပိူၼ်ႈမေႃၸွႆႈၵၼ်ၼႆႉ ပိူၼ်ႈၶိုၼ်ႈယႂ်ႇမႂ်ႇသုင်။ ႁဝ်းၵေႃႈလူဝ်ႇလႆႈမေႃၸွႆႈၵၼ် ႁဝ်းလူဝ်ႇမေႃႁၵ်ႉၵၼ် မေႃၸွႆႈၵၼ်ၶႃႈၼေႃႈ။ မႂ်ႇသုင်ၶႃႈ။ ယွၼ်းသူးပေႃႈမႄႈပီႈၼွင်ႉ ၽူႈထွမ်ႇငိၼ်း ၵူႈၵေႃႉၵူႈၵူၼ်း ႁႂ်ႈယူႇလီၵိၼ်ဝၢၼ် ႁဵတ်းၵၢၼ်ၶိုၼ်ႈယႂ်ႇမႂ်ႇသုင်၊ ယွၼ်းႁႂ်ႈယူႇလီမီးငိုၼ်း ႁၢင်ႈလီၵိုၵ်းပိုၼ်း ၵူႈၵေႃႉၵူႈၵူၼ်းသေၵမ်းၶႃႈ။ မႂ်ႇသုင်ၶႃႈ။ မီးထူဝ်းမႃးထႅင်ႈၶႃႈ။ ၵမ်းႁပ်ႉၵမ်း။